ၶေႃႈၸူမ်းၼွင်ႉၵႃးမၢင် လၢတ်ႈၼႄ ပီႈၼွင်ႉၼွင်ႉပီႈၶဝ်ၼႆႉ တီႈဢွၼ်ႇလၢႆးၼႆႉ မႃးသၢင်ႈလၢႆးၶႃႈ ပီႈၼွင်ႉသူၸိုင်ၶဝ်ၼႆႉ ၸၢင်ႈတေႃႇၵႂၢမ်းၶဝ်ၵေႃႈ ယိၼ်းၵၼ်ၼႆၵေႃႈ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၵူႈၵေႃႉၶႃႈၼႃႈ။ တူပ်းမိုဝ်းပၼ်ၼႆၵႃႈ ဢၼ်ၼၼ်ႉၵေႃႈ ယိပ်းၼႆႉ ၸၢင်ႈတူပ်းမိုဝ်းၼႃႇမေႃႈ။ ၽၢႆႇတူပ်းမိုဝ်းၵေႃႈ သုတ်းယွတ်ႈယဝ်ႉၼႃႇ။ ၶဝ်ပေႃးဝႃႈမူၼ်ႈ ၵေႃႈဢမ်ႇၸၢင်ႈဝႃႈႁိုဝ်ၶႃႈၼႃႇ။ ၶဝ်ဝႃႈမူၼ်ႈ ၵေႃႈဢမ်ႇၸၢင်ႈဝႃႈႁိုဝ် ၵေႃႈမီးၼေႃႈ မီးၼေႃႈ။ ပိူၼ်ႈဝႃႈမူၼ်ႈၼႃႇ ၵေႃႈဢမ်ႇၸၢင်ႈဝႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉပဵၼ်မိူဝ်ႈလီဝၼ်းမျၢတ်ႈ ဝၼ်းၶဝ်ႈဝႃႇၼႆႉၶႃႈၼေႃႈ။ ႁဝ်းပီႈႁဝ်းၼွင်ႉမူႇၸုမ်းၸၢတ်ႈသႅင် မႄႈဢွၼ်ႇ မူႇၸုမ်းၸၢတ်ႈသႅင် မူႇပေႃးႁွမ်ၼႆႉၶႃႈၼေႃႈ။ ၵေႃႈလႆႈမႃးမူၼ်ႈမႃးပျေႃႇၵၼ် ၵူၼ်းၵေႃႈဢမ်ႇၼမ်ၵႃႈ ႁဝ်းပီႈႁဝ်းၼွင်ႉမူႇၸုမ်းၸၢတ်ႈသႅင် မႄႈဢွၼ်ႇႁဝ်းၶႃႈၼႃႇ။ ၵေႃႈပီႈၼွင်ႉၼႂ်းၽဵတ်ႉၼႂ်းလၢႆးၶဝ် ၵေႃႈပၼ်ႁႅင်း သဵင်ၵၼ်ၶႃႈ။ မႂ်ႇသုင်ၶႃႈၼေႃႈ။ ပီႈၼွင်ႉသႅင်ႁွမ်ႁဝ်းၼႆႉၶႃႈၼေႃႈ၊ ပဵၼ်ပီႈၼွင်ႉသႅင်ႁွမ်ႁဝ်းၼႆႉၶႃႈၼေႃႈ။ ၵႂၢမ်းလူင်ပီႈၼွင်ႉသႅင်ႁွမ် မႃးႁွင်ႉမႃးၽၢၵ်ႇတွၼ်ႈပၼ်ပီႈႁဝ်းၼႆႉၶႃႈၼေႃႈ။ ၵႂၢမ်းလီလီ ၵေႃႈမႃးယိုၼ်ႈပွႆးၼႆႉၼေႃႈ။ ဝၢႆးပၢၼ်ၼႆႉၼႆႉၼေႃႈ။ ဢဝ်လႆႈလႆႈလႄႈၵေႃႈ ၵေႃႈပေႃးဝႃႈ မိူဝ်ႈလဵဝ်ၼႆႉ ႁဝ်းဝႃႈ သၢင်ႈဝႆႉပၼ် ပီႈၼွင်ႉသီႇၸိင်ႇ တၢင်းမႄႈဢွၼ်ႇ ၼၢင်းသႅင်တႆးႁဝ်းၼႆႉ ႁဝ်းၶႃႈၽၢၼ်ႇၼႄၵၼ်။ မႂ်ႇသုင်ၶႃႈ။ မီးၼႃႇၶႃႈ။ ဝႃႈပႃးလႄႈလႄႈ ယႃႇပေ ယႃႇ ႁဝ်းၵေႃႈတေဢဝ်ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင်ၵမ်းလဵဝ်။ မႅတ်ႈၵေႃႈမူတ်းယဝ်ႉလူး။ ဝၼ်းၼၼ်ႉ မၢၵ်ႇပဝ်ႇႁွမ်ၼႆႉၼေႃႈ၊ ၸုမ်းၸၢတ်ႈသႅင်ၼႆႉ မၢၵ်ႇပဝ်ႇႁွမ်ၼႆႉ ပေႃးဝႃႈ ၸုမ်းမၢၵ်ႇပဝ်ႇႁွမ်ၼေႃႈ ၸုမ်းၸၢတ်ႈသႅင်တႆးၼႆႉ ပေႃးဝႃႈလႆႈမႃးတၢင်းၼႆႉၼႆႉ မၼ်း မၼ်းလူင်းလႆႈမူတ်းလႄႈ။ မၼ်းၼၼ်ႉလႄႈ ဢဝ်မႃးၼႆႉၵေႃႈ ၼႆႉၵေႃႈမူတ်းယဝ်ႉၵေႃႈ။ မႃးယူႇၼႂ်းၼႆႉၼေႃႈ။ ဢေႃႈ မီးၵေႃႉလႂ်လူး။ ဢိူဝ်ႈ လုၵ်ႈၸၢႆးၶႃႈလႄႈ ၼႆႉလႃႈ လႆႈလူး ႁဵတ်းၶူဝ်း လၢမ်း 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 ၵမ်းၼႆႉ ၵမ်းၼႆႉ မႄႈလုၵ်ႈမႃးႁဵတ်းမႄႈတၢင်ႇဢႃႈ ၵမ်းၼႆႉ။ ႁႃး ဢမ်ႇမီးၵေႃႉဝႃႈ ၵူဝ်မေႃၵႂၢမ်းဢဝ်လူၺ်ႈ။ ဝႆႉ ဝႆႉ။ လုၵ်ႈသၼ်သၢႆးမႃး။ ဢဝ်ၵႃႈၼႆႉၵႃႈ လူဝ်ႇမႆႉၵေႃႇသၢင်ႈၼႆႉၵႃႈလူး။ လူဝ်ႇမႆႉၵေႃႇသၢင်ႈၼႆႉၵႃႈ။ လူဝ်ႇမႆႉၵေႃႇသၢင်ႈၼႆႉၵႃႈ။ ၵူၼ်းပၺ်ႇၺႃႇတႄႉ ဢမ်ႇဢဝ်ၼႆႉၵႃႈ။ ၽႂ်ၵေႃႈ မႃးႁဵတ်းၸဝ်ႈမႄႈ ၶႂ်ႈလႆႈမႄႈၵေႃႈ။ ဢိူဝ်ႈ မႃးၼေႃႈ။ ၽႂ်ၵေႃႈ ၼွင်ႉသၢဝ်ဢႃႈ။ ၸိုဝ်ႈဢႃႈ ၸိုဝ်ႈဢႃႈ။ ႁႃး။ ၸိုဝ်ႈဢႃႈ ၸိုဝ်ႈဢႃႈ သႅင်ၶမ်း။ ဢိူဝ်ႈ။ ဢၼ်ၼႆႉ ယၢမ်းလႂ်မႃး ဢၼ်ၼႆႉ ၼူၵူဝ်ၼႆႉ မႃး ဝႃႈလႆႈမႃးၼႆႉ။ လႆႈယိၼ်းဢႃႈ ၸၢႆးၼေႃႈ။ မႃး။ ဢူဝ်ႈ။ ဢဝ်ပွတ်းၵၢင်လႄႈ ၼႆႉမႃး။ ဢိူဝ်ႈ ဝႃႈႁႂ်ႈလီၼႆႉ။ တူၺ်းလႄႈ သေၸိ ဢႃႈ ဢႃႈ ယူႇဝၼ်းၼႆႉၼႃႇ။ ဢိူဝ်ႈ လူၺ်ႈ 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 ႁႃၶူး ႁႃၶူးလူၺ်ႈၵၼ်။ မိူဝ်းတၢင်းလူင်ၼႆႉ တၢင်းလူင်ၶႃႈ မိူဝ်း ဢႃႈ ပဵၼ်ပႅတ်ႈလႄႈ ၸိုင်ႈႁူမ်ႈၼႆႉ လမ်းၽိူဝ်ႇၼႆႉ လႆႈလေႃႇ။ ဢိူဝ်ႈ ၼႃႈၸႂ်သႅင်တႆး ၼႃႈၸႂ်သႅင်တႆး ဢူဝ်ႇၶေႇၼႃႈ ၶႃႈၶွႆႈမႃးၼမ်ၼမ်ၼႆႉ။ ပႃႇႁွမ်မႃးတူၺ်းလူး။ မၼ်းမႃးဢွၼ်ၼႃႇ ယႂ်ႇၼႃႇ။